မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသိုဝ်ႈ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 10 ပီ 2022 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶၢဝ်းတၢင်း ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ လႄႈ လွၼ်ႉမွၼ်းၵႂၢမ်းသွၼ် ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ဝႃႈၸိူင်ႉၼင်ႇၼႆၶႃႈဢေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ တင်ႈဢဝ်ႁူဝ်လိူၼ်ထူၼ်ႈထီႉ 10 ၼႆႉမႃး ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၶႃႈၼေႃႈ ၵေႃႈတေလႆႈဝႃႈ ဢွၵ်ႇၶၢဝ်းတၢင်းယေႃးမုၼ် မႅတ်ႉတႃႇတြႃးၶႃႈၼေႃႈ လုၵ်ႉတီႈမိူင်းတႆးပွတ်းဢွၵ်ႇ မိူင်းတႆးပွတ်းဢွၵ်ႇယဝ်ႉၶႃႈၼေႃႈ သိုပ်ႇၶၢဝ်းတၢင်းမႃး မိူင်းတႆးပွတ်းၸၢၼ်း သိုပ်ႇၼၼ်ႉၵေႃႈ တီႈမိူင်းတႆးပွတ်းႁွင်ႇၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆႉၵေႃႈ မႅတ်ႉတႃႇတြႃးတီႈမိူင်းတႆးပွတ်းႁွင်ႇၶႃႈၼေႃႈ ၵဵင်းလိူၼ် မိူင်းယႆ လႃႈသဵဝ်ႈ ၼႆၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵူၺ်းၼင်ႇၵဝ်ႇၶႃႈၼေႃႈ မိူဝ်ႈၶၢဝ်းယၢမ်းၵၢင်ဝၼ်းတီႈပူၼ်ႉမႃးၼႆႉၶႃႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉၼႆႉၵေႃႈ လႆႈယေႃးမုၼ်မႅတ်ႉတႃႇတြႃးတီႈငဝ်ႈငုၼ်းဝၢၼ်ႈႁႆး ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈထီႉ 10 ပီ 2022 ၶၢဝ်းယၢမ်းၵၢင်ဝၼ်း 12 မူင်းၶႃႈ ၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ ႁွတ်ႈထိုင်ဝဵင်းမႂ်ႇဝၢၼ်ႈႁႆး တီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA သေ မႅတ်ႉတႃႇတြႃး တီႈၵျွင်းၽြႃးလူင်ၵဵင်းလိူၼ် မီးၽူႈယႂ်ႇၵူၼ်းလူင်ၼႂ်း SSPP/SSA လႄႈ လုၵ်ႈတပ်ႉ ဢိၵ်ႇပႃး ပေႃႈမႄႈပီႈၼွင်ႉၵူၼ်းမိူင်း ထွမ်ႇတြႃး ၼပ်ႉဢၢၼ်ႇႁူဝ်ႁဵင်ၵေႃႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈ Facebook Page SSPP Info တၢင်ႇဝႆႉၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈႁႅဝ်းလႄႈၼႆ ၵမ်းၼႆႉၼႆ တေဢွၼ်ဢဝ်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသိုဝ်ႈႁဝ်း မႃးထွမ်ႇတူၺ်း လွၼ်ႉမွၼ်းထမ်းသွၼ်ၸႂ် ၸဝ်ႈပေႃႈသိၼ်ထမ်းၶူးဝႃးဝုၼ်းၸုမ်ႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇၶႃႈၼေႃႈ တေမီးယူႇလၢႆလၢႆတွၼ်ႈၶႃႈ ဢၼ်ယူႇတီႈသင်ႇၶၸဝ်ႈႁဝ်းၶဝ်သေၼႆ လႆႈၵဵပ်းႁွမ်တွမ်တႅမ်ႈဝႆႉၼႆၶႃႈဢေႃႈ ဝႃႈၸဝ်ႈသိၼ်ထမ်းၶူးဝႃးဝုၼ်းၸုမ်ႉ လႆႈမႅတ်ႉတႃႇတြႃး ဝႃႈၸိူင်ႉႁိုဝ်ၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၸဝ်ႈမႅတ်ႉတႃႇတြႃးဝႃႈ ၵူၼ်းႁဝ်းၶႃႈၼႆႉၼႆဝႃႈၼႃႇ ၼႂ်းမိူင်းၵူၼ်းၶူင်းၵၢင်လူင် ၽဝၸၢတ်ႈပၢၼ်ၵူၼ်းႁဝ်းၼႆႉ မီးလႆႈလႃႇၵူၼ်းၽၢၼ် မီးလႆႈလႃႇၵူၼ်းမီး မီးလႆႈလႃႇၵူၼ်းမီးပိင်ႇၺႃႇ မီးလႆႈလႃႇၵူၼ်းယွၼ်း မီးလႆႈလႃႇၵူၼ်းယိပ်းၵွင်ႈသေ ဢတ်ႉတယႂ်ႇၼေႃႈ မီးလႆႈလႃႇၵူၼ်းၵျႃႉ ႁဝ်းၵျႃႉလိူဝ်သူ သူၵျႃႉလိူဝ်ႁဝ်း မႃႇၼၽႅၼ်ယႂ်ႇၽႅၼ်သုင်ၼႆၶႃႈဢေႃႈ။ ပေႃးမႃးတူၺ်းတီႈၵွင်ၵွၵ်းႁူဝ်လုပ်ႇၼၼ်ႉၼႆၶႃႈ လိူၵ်ႈတူၺ်းတူၺ်းလူး ၸွင်ႇမၼ်းပိူင်ႈဢီႈသင်ၵၼ်ႁိုဝ်ၼႆၼေႃႈ မၼ်းၵေႃႈဢမ်ႇပိူင်ႈသင်ၵၼ် ပဵၼ်ၵွၵ်းႁူဝ်လုပ်ႇမိူၼ်ၵၼ်ၵူၺ်း ဢမ်ႇၸႂ်ႈႁိုဝ်ၼႆၼေႃႈ။ မၢၵ်ႈမီးတၢၼ်ႇႁိုဝ်ၵေႃႈၼႆ မၢၼ်ႇမႃႇၼ ယႃႇပေသုင်ၽႅဝ် ဢမ်ႇသၢင်ႇထုၵ်ႇၼႆ ၸၢင်ႈၵွတ်ႇၽၢၼ်ဢိူဝ်ႈ။ မိူင်းၵူၼ်းၼႆႉ မၼ်းဢမ်ႇမီးသင်မၼ်ႈၵိုမ်းၶႃႈၼေႃႈ။ မၢင်ၵေႃႉၼႆႉ မိူဝ်ႈပွၵ်ႈၼိုင်ႈၼႆႉ မီးၼႃႇ သထေးၼႃႇၼႆ ပေႃးဝႃႈလိုမ်းႁၢင်ႈလိုမ်းတူဝ် ဢမ်ႇထပ်ႈထႅမ်ပႃႇရမီႇဝႃႈသင်ဝႃႈၼႆ ဝၼ်းၼိုင်ႈၵေႃႈ ၸၢင်ႈပဵၼ်ၵူၼ်းၵွတ်ႇၽၢၼ်ၵႂႃႇ ဢမ်ႇမီးသင် မၼ်းၵေႃႈၸၢင်ႈပဵၼ်လႆႈၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ ၼုမ်ႇႁၢင်ႈလဝ်းၵေႃႈ မၢၼ်ႇၼ ယႃႇသုင်ၽႅဝ်ၼႆၶႃႈ။ ပေႃးဝႃႈၼိူဝ်ႉၼင်ႁဵဝ်ႇထဝ်ႈမႃး ပေႃးၼႆၸိုင် တေလႆႈႁူႉယဝ်ႉၼႆၶႃႈ။ ၵူၼ်းႁဝ်းၶႃႈၼႆႉၼေႃႈ ႁၢင်ႈလီႁၢင်ႈလဝ်းတၢၼ်ႇႁိုဝ်ၵေႃႈယဝ်ႉၼေႃႈ ပေႃးဢႃႇယုဢသၢၵ်ႈယႂ်ႇသုင်မႃးယဝ်ႉၼႆၵေႃႈ ၼၼ်ႉၼေႃႈၶႃႈ ၼိူဝ်ႉၼင်မၼ်းၵေႃႈႁဵဝ်ႇမႃးၼႆဢေႃႈ။ ယူႇလီပီးမၢင်ၵေႃႈ မၢၼ်ႇမႃႇၼ ယႃႇသုင်ၽႅဝ်ၼႆၶႃႈ။ ပေႃးမူၺ်ႈၸဵပ်းသႅပ်ႇမႃး ပေႃးၼႆၸိုင် တေလႆႈႁူႉလီယဝ်ႉဢိူဝ်ႈၼႆၶႃႈ။ ဢၼ်ၼႂ်းတွၼ်ႈၼႆႉၼႆႉၼႆႉ မၼ်းပွင်ႇဝႃႈ ၵၢၼ်တီႈႁဝ်းၶႃႈပွင်ႇၸႂ်ပိူၼ်ႈၼႆႉ မၼ်းလီၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မၢင်ၵေႃႉၼေႃႈ ယင်းတေဝႃႈႁင်းပေႃႈမႄႈၸဝ်ႈၵဝ်ႇဝႃႈ ပေႃႈထဝ်ႈမႄႈထဝ်ႈၼေႃႈ မိူၼ်ၸိူင်ႉဝႃႈ မႄႈထဝ်ႈပေႃႈထဝ်ႈႁူၼူၵ်ႇ ဢလူဝ်ႇ ယင်းႁူပႄႉၼူၵ်ႉသင်သင်ၼႆ ပေႃးဢႃႇယုႁဝ်းထိုင်ပဵင်းၶဝ်ၼႆ ႁဝ်းယင်းတေၼႃႇလိူဝ်ၶဝ်ၵေႃႈ ၸၢင်ႈပဵၼ်လႆႈႁဵတ်းၼႆၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈ မိူဝ်ႈႁဝ်းၶႃႈမီးပၢႆးယူႇလီၶႅမ်ႉယူႇၼၼ်ႉၵေႃႈ ပေႃးပိူၼ်ႈယူႇလီၵေႃႈ ႁဝ်းယႃႇပေၵႂႃႇဝႃႈပိူၼ်ႈႁဵတ်းၼႆၼၼ်ႉၼႃႇၼေႃႈ။ ယွၼ်ႉဝႃႈၵူၼ်းႁဝ်းၼႆႉ မၼ်းၵေႃႈဢမ်ႇလွတ်ႈၽႂ်တီႈတေႁူပ်ႉၺႃးၼၼ်ႉၼႃႇၼေႃႈ လွင်ႈဢႃႇယုယႂ်ႇဝႃႈ လွင်ႈပၢႆးယူႇလီၶႅမ်ႉၸိူဝ်းၼႆႉၶႃႈ။ ႁဝ်းမၢၵ်ႈမီးသေသူ သူၵွတ်ႇၽၢၼ်လိူဝ်သေႁဝ်း ပိူင်ႈၵၼ်ၼမ်ၵေႃႈ ဝၼ်းၼိုင်ႈမႃးၼႆႉ တေလႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇဢမ်ႇႁၢင်ႉယဝ်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈ ၽွင်းႁဝ်းတိုၵ်ႉမီးသၢႆၸႂ်ယူႇၼၼ်ႉ ယႃႇၸွမ်းၸႂ်မႃႇၼၽႅၼ်သုင်ၶႃႈ။ ႁႃၶိုင်ႁဵတ်းပွင် ႁႃၶိုင် ဝႃႈမႂ်ႇၼေႃႈ ၽွင်းတိုၵ်ႉမီးသၢႆၸႂ်ယူႇၼၼ်ႉ ယႃႇပေၸွမ်းၸႂ်မႃႇၼၽႅၼ်သုင် ႁႃၶိုင်ပွင်ႁဵတ်းႁၢႆႉႁဵတ်းမိူၵ်ႈလိူင်ႇ သင်သဵင်ႈဢသၢၵ်ႈသၢႆၸႂ်လုၶွႆႈၵႂႃႇယဝ်ႉ ပေႃးၼႆၸိုင် ၸၢင်ႈၽိတ်းယႂ်ႇၽိတ်းလူင် တူၵ်းထိုင်ငရၢႆးၼေႃႈ ၼႆၶႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလီႁူႉမၢတ်ႈတွင်းပွင်ႇဝႆႉ ဢၼ်ႁဝ်းပိူင်ႇလႆႈပႅင်ႇလႆႈၼၼ်ႉ မီးမုၼ်ၵၢမ်ႇၵုသူဝ်ႇလီလႄႈ ၵၢမ်ႇဢၵုသူဝ်ႇ ဢၼ်ႁဝ်းပွင်ႁဵတ်းဝႆႉၼၼ်ႉၵူၺ်းၼႆ ယႃႇလိုမ်းၼႆၶႃႈ။ ၼႆႉၵေႃႈပဵၼ်လွၼ်ႉမွၼ်းထမ်းတြႃး ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ လၢတ်ႈသင်ႇသွၼ်ဝႆႉၼႆဢေႃႈ။ ၼႆႉပိူၼ်ႈၼႄပႃးဝႆႉၶႅပ်းႁၢင်ႈ ဢၼ်လုပ်ႇႁူဝ်ၼႆႉၶႃႈၼႃႇ ၸိူင်ႉၼႆဢေႃႈ။ ၵူၺ်းၵႃႈ ၼႂ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းဢမ်ႇလႆႈဢဝ်မႃးၼႄပႃးၼေႃႈ ၵမ်း ယူႇထုပ်ႉ မၼ်းတေပိၵ်ႉပႅတ်ႈၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးထႅင်ႈတွၼ်ႈၼိုင်ႈၶႃႈ လွၼ်ႉမွၼ်းၵႂၢမ်းၶႃႈၼေႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ၸဝ်ႈပၼ်လွၼ်ႉမွၼ်းၵႂၢမ်းဝႆႉထႅင်ႈဝႃႈၼႆၶႃႈၼေႃႈ။ ႁဝ်းႁဵတ်းသင်ၵေႃႈလႆႈၼၼ်ႉၼႆၶႃႈဢေႃႈ။ ႁဝ်းႁဵတ်းလီၵေႃႈတေလႆႈလီ ႁဝ်းႁဵတ်းႁၢႆႉၵေႃႈတေလႆႈလွင်ႈႁၢႆႉ ႁဝ်းၽုၵ်ႇဢၼ်ၽဵတ်းၵေႃႈတေလႆႈၵိၼ်ဢၼ်ၽဵတ်း ႁဝ်းၽုၵ်ႇဢၼ်ဝၢၼ်ၵေႃႈတေလႆႈၵိၼ်ဢၼ်ဝၢၼ် ႁဝ်းၽုၵ်ႇဢၼ်ၶူမ်ၵေႃႈတေလႆႈၵိၼ်ဢၼ်ၶူမ်ယဝ်ႉၼႆဢေႃႈ။ လွင်ႈႁဵတ်းသၢင်ႈႁဝ်းၵူႈမိူဝ်ႈၵူႈဝၼ်းၼႆႉၼေႃႈ ပိူၼ်ႈဢမ်ႇႁၼ်ၼႆၼၼ်ႉ ယႃႇပေဝူၼ်ႉၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ လၵ်ႉႁဵတ်းလွင်ႈဢမ်ႇလီဝႃႈ ဝူၼ်ႉဝႃႈပိူၼ်ႈဢမ်ႇႁၼ်ယူဝ်ႉသင်ယူဝ်ႉႁဵတ်းၼႆ ၵူၺ်းၵႃႈဝႃႈ တူဝ်ႁဝ်းႁူႉလီလိူဝ်သေပိူၼ်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းလီ ၸၢတ်ႈပၢၼ်ႁဝ်းၼႆႉၵေႃႈ တေႁူပ်ႉထူပ်းၺႃးလွင်ႈလီ လွင်ႈၶိုၼ်ႈယႂ်ႇႁိူဝ်ႈႁိူင်းႁဵတ်းၼႆၼေႃႈ။ ပေႃးဝႃႈႁဝ်းၶႃႈႁဵတ်းဢမ်ႇလီၼႆ ဝၼ်းၼိုင်ႈမႃး ႁဝ်းၶႃႈၵေႃႈတေလႆႈၶၢမ်ႇလွင်ႈဢၼ်တီႈႁဝ်းႁဵတ်းၼၼ်ႉ ၸိူင်ႉၼင်ႇဝႃႈၼၼ်ႉၼေႃႈ ႁဝ်းၶႃႈၽုၵ်ႇသင်ၵေႃႈတေလႆႈၼၼ်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွၼ်ႉမွၼ်းၵႂၢမ်းသွၼ်ၸႂ် ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉၶႃႈၼေႃႈ။ တွင်ႈတၵ်ႉမႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်ဝဵင်းလႂ်ၼႆၶႃႈဢေႃႈ။ တေႃႇထိုင်ၵၢင်ၶမ်ႈၼႆႉ ၸဝ်ႈသိုပ်ႇၶၢဝ်းတၢင်းၵႂႃႇတီႈလႂ် ဝၢၼ်ႈလႂ်ဝဵင်းလႂ်ၼႆၵေႃႈ ပေႃးလႆႈႁူႉလွင်ႈၶိုပ်ႈၼႃႈ တေမႃးသျႄး တေမႃးသိုပ်ႇပိုၼ်ၽႄႈပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ် ၽူႈပၼ်ႁႅင်းႁဝ်းၶႃႈထႅင်ႈၼႆၶႃႈဢေႃႈ။ ပေႃးဝႃႈမႃးတူၺ်းၶၢဝ်းတၢင်းလၢႆလၢႆဝၼ်းၼႆႉၶႃႈၼေႃႈ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၵေႃႈ ယွမ်းမုၼ်ၵႂႃႇလၢႆတီႈလၢႆတၢင်း လၢႆဝၢၼ်ႈလၢႆဝဵင်းၼေႃႈ ပီႈၼွင်ႉၶႃႈ ပိူဝ်ႈတႃႇမဵတ်ႉတႃႇတြႃးပၼ် တၵႃႇသတ်ႉထႃး လၢႆတီႈလၢႆတၢင်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼေႃႈ လွၼ်ႉမွၼ်းၵႂၢမ်းသွၼ်ၸႂ် ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉၼႆၶႃႈ ၶႃႈၵေႃႈလႆႈပိုင်ႈဢိင်ဢဝ်မႃးတီႈ ၾဵတ်ႉသ်ပုၵ်ႉၶႃႈၼေႃႈ ၾဵတ်ႉသ်ပုၵ်ႉ ၸဝ်ႈသၶႃႇၼႆၶႃႈဢေႃႈ လႆႈၵဵပ်းႁွမ်တွမ်တႅမ်ႈသေလႄႈ တၢင်ႇဝႆႉၼႆၶႃႈ လႆႈပိုင်ႈဢိင်ဢဝ်မႃးတီႈၼႆႈၶႃႈၼေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။